မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း လွင်ႈတၢင်းယၢပ်ႇၽိုတ်ႇလူင် ၽူႈၸၢႆးၶႄႇ ၼႂ်းတွၼ်ႈၵၢၼ်ႁႃမေးၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ တီႈၼႂ်းမိူင်းၶႄႇၼႆႉၶႃႈၼႃႇ ၽူႈၸၢႆးၼႆႉ မၼ်းၼမ်လိူဝ်သေ ၽူႈယိင်းတႄႉတႄႉဝႃႈဝႃႈ လႄႈ ၽူႈၸၢႆးတီႈဢၼ်ဢမ်ႇပေႃးမီးငိုၼ်းၼမ်ႁႃႉ ၼႃႈႁေႃတေႃႇႁိူၼ်း ဢမ်ႇပေႃးမၢၵ်ႈဢမ်ႇပေႃးမီးလႄႈ ၸိူင်ႉၼႆၵေႃႈ တေလႆႈဝႃႈပဵၼ်လွင်ႈၶွင်ႉၶမ်လူင် တႃႇတေႁႃမေးၼၢင်း ႁဵတ်းၸိူင်ႉၼႆသေလႄႈ ထိုင်ၶၼ်ႈတီႈၵႂႃႇဢဝ်ၼၢင်းယိင်း တၢင်ႇဝၢၼ်ႈတၢင်ႇမိူင်းၼႆႉ မႃးႁဵတ်းပဵၼ်မေး ၸိူင်ႉၼႆၶႃႈၼႃႇ။ သေယဝ်ႉလႄႈ ယဝ်ႉၵေႃႈ မၼ်းတေမီးၸုမ်းၼၢႆးၼႃႈပွႆးၸႃးၶဝ်ၼႆႉ ဢဝ်ၽူႈယိင်းၼႆႉ မႃးၶၢႆပၼ် မႃးၶၢႆႁဵတ်းမေးၶႄႇဝႃႈ သင်ဝႃႈႁဵတ်းၸိူင်ႉၼႆၼႃႇ။ သေလႄႈ မၢင်ၸိူဝ်းၵေႃႈ ၺႃးလႅၼ်ၼႆၶႃႈဝႃႈ ႁဵတ်းႁႂ်ႈငိုၼ်းတီႈဢၼ်ႁႃမႃး တင်းတူဝ်တင်းၸၢတ်ႈၼၼ်ႉ သဵင်ႈၵႂႃႇမူတ်း ႁဵတ်းၸိူင်ႉၼႆၵေႃႈမီးၼႆၼႆႉၼႃႇ။ လွင်ႈတၢင်းႁူဝ်ယွႆႈယႅမ်ႉမၼ်းပဵၼ်ႁိုဝ် ဢၼ်ဝႃႈၼႆႉ တေမႃးၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ၵေႃႈလႆႈႁၼ်မႅၼ်ႈ ပွင်ႇၵႂၢမ်းၶၢဝ်ႇဢၼ်ၼိုင်ႈၼေႃႈ တီႈပိူၼ်ႈတႅမ်ႈဝႆႉ ၵဵဝ်ႇၵပ်းလူၺ်ႈလွင်ႈ ၸဝ်ႈသၢဝ်တၢင်ႇမိူင်းလႄႈ လွင်ႈတၢင်းထူပ်းတၢင်းယၢပ်ႇလူင် ၽူႈၸၢႆးၶႄႇ ဢၼ်ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ ႁဵတ်းၼႆဢေႃႈ။ တီႈၼႂ်းဝၢၼ်ႈဝၢၼ်ႈၼိုင်ႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈဝၼ်းဢွၵ်ႇၶွင် ဝဵင်းလူင်ႁူႇၼၢၼ်ႇၼႆၶႃႈဢေႃႈ ၶဝ်ၼႆႉၵေႃႈ လႆႈဢုပ်ႇဢူဝ်း ပိူဝ်ႈတႃႇတေသိုဝ်ႉၶၢႆၵူၼ်း။ ဢၼ်လွင်ႈသိုဝ်ႉၶၢႆၵူၼ်းၼႆႉၵေႃႈ မီးလွင်ႈပိုတ်ႇၽိူၺ် ၼင်ႇၸႅင်ႈၸႅင်ႈလႅင်းလႅင်း ႁဵတ်းၼႆဝႃႈၼႆၼႃႇ။ ၵေႃႈမီးၵူၼ်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၶျိၼ်ၸဵင်း ပဵၼ်ၽူႈၸၢႆး ဢႃႇယုလႆႈ 38 ပီ။ မၼ်းၸၢႆးၼႆႉ လႆႈၸၢႆႇငိုၼ်း ပဵၼ်တူဝ်ငိုၼ်းၶႃႈၼႃႇ 188,000 ယႂၼ်။ ပေႃးဝႃႈငိုၼ်းထႆးၼႆႉၵေႃႈ တေတူၵ်းယူႇမွၵ်ႈ 9.4 သႅၼ်ဝၢတ်ႇ 940,000 မွၵ်ႈၼၼ်ႉၼၼ်ႉၼႃႇၼေႃႈ။ ပိူဝ်ႈတႃႇတေလႅၵ်ႈဢဝ် ၼၢင်းယိင်းသၢဝ် ဢၼ်လုၵ်ႉမႃးတီႈမိူင်းႁူမ်ႈတုမ် ၸိုဝ်ႈႁွင်ႉဝႃႈ ယိင်းယိင်း ၼႆဝႃႈၼႃႇ။ ပေႃးယဝ်ႉ ၶဝ်ၼႆႉၵေႃႈ လူင်းလၢႆးမိုဝ်း ႁဵတ်းလိၵ်ႈၵိၼ်ၵႅၼ်ႇၵၼ်ဝႃႈ သင်ၸိူဝ်ႉၼင်ႇဝႃႈ ၸဝ်ႈသၢဝ်ပၢႆႈ ဢမ်ႇၼၼ် ဢမ်ႇတဵမ်ၸႂ်ယူႇၸွမ်း ပေႃးဝႃႈၼႆၸိုင် ယိၼ်းလီတီႈတေပၼ်ၶိုၼ်းငိုၼ်း ႁဵတ်းၼႆၶႃႈဝႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈဢၼ်ၼႄဝႃႈ မၼ်းမီးလွင်ႈသိုဝ်ႉၶၢႆၵၼ် မၼ်းမိူၼ်ၸိူင်ႉဝႃႈ သိုဝ်ႉၶၢႆၵၼ် ႁဵတ်းၸိူင်ႉၼႆ မိူၼ်ၸိူင်ႉၼင်ႇဝႃႈ ဢဝ်ၼၢင်းယိင်းမႃးၶၢႆပၼ်ၽူႈၸၢႆး ၽူႈၸၢႆးသမ်ႉသိုဝ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵေႃႈႁဵတ်းႁႂ်ႈမိူၼ်ၼင်ႇၼၢင်းယိင်းၼႆႉၵေႃႈ ယဵၼ်းပဵၼ်မိူၼ်ၸိူင်ႉၼင်ႇ ၵုၼ်ႇၵႃႉတၢင်းၶၢႆၵႂႃႇ ႁဵတ်းၼႆၼႆၶႃႈ။ မၼ်းမိူၼ်ၼင်ႇဝႃႈ ပေႃးဝႃႈသူသိုဝ်ႉၵႂႃႇယဝ်ႉ မၼ်းပဵၼ်ၼႆပဵၼ်ၼႆၼႆၵေႃႈ တေပၼ်ၶိုၼ်းငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၼႆႉ။ ၵမ်းၼႆႉသမ်ႉၼႆႉ တီႈဢၼ်ၶျိၼ်ၸဵင်းလႄႈတင်း ၵူၼ်းဢၼ်သိုဝ်ႉလၢႆလၢႆၵေႃႉ ၶဝ်ဢမ်ႇႁူႉၼႆသမ်ႉၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ တူၵ်းပဵၼ်ယိူဝ်ႇမိူၼ်ၵၼ်ၼႆဝႃႈ ၵွပ်ႈပိူဝ်ႈဝႃႈ မၼ်းမီးၼၢႆးၼႃႈပွႆးၸႃးၶႃႈၼေႃႈ တီႈဢၼ်ၶဝ်ႁဵတ်းၵၢၼ်ၸိူင်ႉၼႆၼႆႉၼႆ မၢင်ၵေႃႉၵေႃႈ ၶဝ်ၵေႃႈဢမ်ႇသိုဝ်ႈဢမ်ႇယူဝ်းၼႆၶႃႈၼႃႇ။ ၼၢႆးၼႃႈမၢင်ၵေႃႉ မိူၼ်ၸိူင်ႉၼင်ႇ ဝၢင်ပိင်ၼႆၼေႃႈ။ ဝၢင်ပိင်ၼႆႉၵေႃႈ ထုၵ်ႇၺႃးၺွပ်းယဝ်ႉၼႆၶႃႈဢေႃႈ။ ၶဝ်ၼႆႉၼႆ ၶဝ်ၼႆႉၵေႃႈ တေသၢင်ႈပိုၼ်ႉတီႈ မိူၼ်ၸိူင်ႉၼင်ႇပဵၼ်သႅင်ႇလၢၼ်ႉ ၵုၼ်ႇၵႃႉတၢင်းၶၢႆ ႁဵတ်းၸိူင်ႉၼႆၼႃႇ။ တီႈၼႂ်းပိုၼ်ႉတီႈဢၼ်ၶဝ်ၼၼ်ႉၼႆၵေႃႈ တေမီးၼၢင်းယိင်းလၢႆလၢႆၵေႃႉ မႃးမီးယူႇဝႆႉ ၸိူင်ႉၼႆၼႆႉၼေႃႈ။ ပေႃးဝႃႈၶဝ်လႆႈၽူႈယိင်းမႃး ၽူႈယိင်းၼႆႉတႄႉၵေႃႈ မၼ်းၵေႃႈတေမီးလၢႆလၢႆလၢႆးၶႃႈၼေႃႈ တီႈဢၼ်ၶဝ်လႆႈမႃးၼၼ်ႉ။ မၢင်ၵေႃႉၵေႃႈ ပဵၼ်ၵူၼ်းလွမ်ၶဝ်ႈမိူင်းႁႃႉ ဢမ်ႇၼၼ်ၵေႃႈ ပဵၼ်ၵူၼ်းတီႈၺႃးပိူၼ်ႈၶျေႃးၵႂႃႇႁႃႉ ၸူဝ်းၵႂႃႇႁႃႉ ႁဵတ်းၸိူင်ႉၼႆၼႃႇ။ ၼၢင်းယိင်းၸိူဝ်းၼႆႉတႄႉၵေႃႈၼႆႉ တေလုၵ်ႉမႃးတီႈမိူင်းႁူမ်ႈတုမ်ဝႃႈ မိူင်းလၢဝ်းဝႃႈ မိူင်းၵမ်ႇပူးၶျႃးဝႃႈ ၸိူင်ႉၼႆၼႆႉ။ ပေႃးဝႃႈၵႂႃႇထိုင်တီႈႁူင်းသဝ်းၶဝ်ၼၼ်ႉယဝ်ႉၶႃႈၼႃႇ ဢၼ်ပဵၼ်ၼၢႆးၼႃႈပွႆးၸႃးၼၼ်ႉ ၶဝ်ၼႆႉၵေႃႈတေၽိုၵ်းပၼ်ႁႂ်ႈၼၢင်းယိင်းသၢဝ်တင်းလၢႆၼႆႉၼႃႇ ႁႂ်ႈပဵၼ်ၵူၼ်းတီႈဝႃႈငၢႆႈ သွၼ်ငၢႆႈ ႁဵတ်းၼႆၼင်ႇႁိုဝ် ၽူႈၸၢႆးၶဝ်မႃးႁၼ်ယဝ်ႉၵေႃႈ ႁႂ်ႈပိူၼ်ႈပေႃးၵျိူၵ်ႈ ယဝ်ႉၵေႃႈ ႁႂ်ႈပိူၼ်ႈပေႃးၶႂ်ႈသိုဝ်ႉ ႁဵတ်းၸိူင်ႉၼႆၼႆႉ။ ၵူၺ်းၵႃႈဝႃႈ ပေႃးဝႃႈၽၢၼ်ႇပူၼ်ႉၵႂႃႇ ၶၢဝ်းတၢင်းဢမ်ႇလၢႆလိူၼ်လႄႈ ၸိူင်ႉၼႆၼႆႉ ၸိူဝ်းၶဝ်ၼႆႉသမ်ႉ တေထုၵ်ႇၺႃးၼၢႆးၼႃႈၼႆႉ သွၼ်ၶႃႈၼႃႇဝႃႈ ႁႂ်ႈႁႃသဵၼ်ႈတၢင်းပၢႆႈ ဢမ်ႇၼၼ်ၵေႃႈ သၢင်ႈပၼ်ႁႃသင်သေမဵဝ်းမဵဝ်း တီႈၼႂ်းႁိူၼ်းၽူႈၸၢႆးၼႆႉ ပိူဝ်ႈႁႂ်ႈၽူႈၸၢႆးၼႆႉ ဢမ်ႇၵျိူၵ်ႈ ဢမ်ႇႁၢၼ်ႉၸႂ်သေၵေႃႈ တိတ်းတေႃႇၵပ်းသိုပ်ႇမႃးတီႈၼၢႆးၼႃႈသေၵေႃႈ ယွၼ်းပိၼ်ႇတူဝ်ၽူႈယိင်း ႁဵတ်းၼႆၼႃႇ။ ပေႃးဝႃႈပၢႆႈလႆႈႁဵတ်းၼႆ ၸိူဝ်းၶဝ်ၼႆႉၵေႃႈ တေထုၵ်ႇၼၢႆးၼႃႈၼႆႉၶႃႈ ဢဝ်မႃးၶိုၼ်းတီႈႁူင်းသဝ်းၶဝ်ၼႆႉ ယဝ်ႉၵေႃႈ သိုပ်ႇၶၢႆပၼ်ထႅင်ႈၽူႈၸၢႆးတၢင်ႇၵေႃႉ ႁႂ်ႈတိူဝ်းလႆႈငိုၼ်းၼမ်မႃးထႅင်ႈ ႁဵတ်းၸိူင်ႉၼႆဝႃႈၼႆၼႃႇ။ ၶဝ်ၵေႃႈတေႁဵတ်းၸိူင်ႉၼႆယူႇတႄႉဢႃႈ။ ၼင်ႇႁိုဝ်ၶဝ်တေမီးၵုၼ်ႇၵႃႉ မိူၼ်ၼင်ႇၶဝ်ဢဝ်ၽူႈယိင်းၼႆႉ ႁႂ်ႈပဵၼ်ၵုၼ်ႇၵႃႉၶဝ်ၶႃႈၼႃႇ။ ႁဵတ်းၼႆပၼ်ႇႁႂ်ႈၶၢႆလူင်းယူႇ ႁဵတ်းၸိူင်ႉၼႆၼႆၶႃႈဢေႃႈ။ မိူၼ်ၼင်ႇ လဝ်လီႇၼႆၶႃႈ ဢၼ်ၼႆႉၵေႃႈပဵၼ်ၽူႈၸၢႆး ပဵၼ်ၽူႈၸၢႆးဢႃႇယုယႂ်ႇယဝ်ႉ ၶဝ်ၼႆႉၵေႃႈသိုဝ်ႉၸဝ်ႈသၢဝ်ၼႆႉ ပၼ်လုၵ်ႈၸၢႆးၶဝ် လုၵ်ႈၸၢႆးၶဝ်ၼႆႉသမ်ႉပဵၼ်ၵူၼ်းတုၵ်ႉၶိတႃႉ ပဵၼ်ၵူၼ်းႁူၼူၵ်ႇ ႁဵတ်းၸိူင်ႉၼႆၼႆႉ ၶဝ်ၼႆႉၵေႃႈ ၶႂ်ႈႁႂ်ႈလုၵ်ႈၸၢႆးၶဝ်ၼႆႉ မီးမေး ႁဵတ်းၼႆၼၼ်ႉၼႃႇၼႃႇ ၵေႃႈ ၵႂႃႇသိုဝ်ႉၶႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ သိုဝ်ႉမႃးၼႆႉၼႆႉ ၼၢင်းယိင်းၼၼ်ႉၵေႃႈ ႁဵတ်းတူဝ်လီၼႃႇၼၼ်ႉၼႃႇၼေႃႈ။ ထိုင်တီႈၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ယုမ်ႇယမ်တမ်းၸႂ် ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈလိူၼ်သုတ်းယဝ်ႉၼႆ ၽူႈယိင်းၼၼ်ႉၵေႃႈ ႁၢႆၵႂႃႇ ႁၢႆသဵပ်းႁၢႆသွႆၼႆၶႃႈၼႃႇ ႁၢႆၵႂႃႇတီႈလႂ်ၵေႃႈဢမ်ႇႁူႉၼႆၶႃႈ။ ႁဵတ်းႁႂ်ႈၼႃႈႁိူၼ်းလင်ၼႆႉၼႆၶႃႈၼႃႇ သဵင်ႈငိုၼ်းသုမ်းငိုၼ်း ငိုၼ်းဢၼ်ၶဝ်ၵဵပ်းမႃးတင်းၸူဝ်ႈတင်းၸၢတ်ႈဢႃႇၼႃႇ ၶဝ်ၵဵပ်းငိုၼ်းမႃး ႁဵဝ်ႇၵေႃႈလႆႈငိုၼ်းၵွၼ်ႈၼိုင်ႈ ဢဝ်ငိုၼ်းၵွၼ်ႈၼႆႉ ၵႂႃႇသိုဝ်ႉၽူႈယိင်းမႃးပၼ်လုၵ်ႈၸၢႆးၶဝ် ႁဵတ်းၸိူင်ႉၼႆၼႆႉၼႃႇ ၶဝ်ၼႆႉၵေႃႈ တိူဝ်ႉၸႂ်ႁႅင်းၼႃႇၼႆၶႃႈဝႃႈၼႆၼႃႇ။ မိူဝ်ႈဢွၼ်တၢင်းၼႆႉ ၶဝ်ၼႆႉၵေႃႈ ႁဵတ်းႁူင်းၵၢၼ်ႁူင်းငၢၼ်း ႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈ ႁႅင်းၵေႃႈ ၵဵပ်းငိုၼ်းၵမ်းဢိတ်းၵမ်းဢွတ်းၼၼ်ႉၼႃႇ။ လွင်ႈတၢင်းမၼ်းပဵၼ်ဝႆႉႁဵတ်းၼႆၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈၼႆၶႃႈဢေႃႈ။ မိူၼ်ၼင်ႇ ဢၼ်ၼၢႆးၼႃႈပွႆးၸႃးၶဝ်ၼႆႉ ၶဝ်ၵေႃႈပဵၼ်ၵူၼ်းၵႃႉၼၼ်ႉၼႃႇၼေႃႈ။ ၼင်ႇႁိုဝ်တေတိူဝ်ႉလႆႈငိုၼ်းၼမ်ႁႃႉသင်ႁႃႉၼႆ ၶဝ်ၵေႃႈမီးလွၵ်းလၢႆးၶွင်ၶဝ် ႁဵတ်းၸိူင်ႉၼႆၼႃႇ။ မိူၼ်ၼင်ႇ မဝ်ၸူင်းၼႆၶႃႈဝႃႈ ဢၼ်ၼႆႉသမ်ႉပဵၼ်တီႈၼႂ်းဝဵင်းလူင်ၸဵင်းၶျီးၶႃႈ။ ဢၼ်ၼႆႉၵေႃႈ ႁႃၼၢင်းယိင်းဝႅတ်ႉၼၢမ်းၼႆႉၶႃႈ မႃးသေၵေႃႈ မီးၵူၼ်းၼႂ်းပိုၼ်ႉတီႈၼႆႉၶႃႈၼႃႇ ႁဵတ်းမိူၼ်ၸိူင်ႉၼင်ႇဝႃႈ ပဵၼ်ၼႃႈမႃႉ ႁဵတ်းၵႅင်ႈ ႁပ်ႉႁွင်းပၼ်ဝႃႈ လီတႄႉ ၵူၼ်းတီႈဢၼ်ၶဝ်ၸိူဝ်းၼႆႉႁႃမႃးၼႆႉ လီတႄႉ တေၸၢင်ႈမႃးပဵၼ်လုၵ်ႈမေးသူလႆႈလီ ၶဝ်ပဵၼ်ၵူၼ်းလီ သင် ႁဵတ်းၼႆ ၼင်ႇႁိုဝ်ပိူၼ်ႈတေယုမ်ႇယမ် ႁဵတ်းၼႆၼၼ်ႉၶႃႈၼႃႇ။ တွၼ်ႈတႃႇၼၢင်းယိင်းသၢဝ် တီႈဢၼ်ပဵၼ်ၵုၼ်ႇၵႃႉၼၼ်ႉၼႆႉ ၼႂ်းၽဝၸၢတ်ႈပၢၼ်ၶဝ်တႄႉၵေႃႈ တေလႆႈဝႃႈၸိူင်ႉႁိုဝ် မၢင်ၵေႃႉၵေႃႈ တူၵ်းပဵၼ်ယိူဝ်ႇၶႃႈၼေႃႈ။ ၺႃးပိူၼ်ႈလႅၼ်မႃး မိူဝ်ႈတႄႇမၼ်းၼႆႉ ပိူၼ်ႈၵေႃႈတေလၢတ်ႈဝႃႈ မႃးႁဵတ်းၵၢၼ်ၸွမ်းႁဝ်းလႄႈ ႁဝ်းတေဢွၼ်သူၵႂႃႇႁဵတ်းၵၢၼ်တီႈၼၼ်ႈတီႈၼႆႈ သူတေလႆႈငိုၼ်းလီ လႆႈလၢႆးလႆႈလီ သင် ႁဵတ်းၼႆၼၼ်ႉၼႃႇ။ ၼၢင်းယိင်းမၢင်ၵေႃႉၵေႃႈ ၶႂ်ႈလႆႈငိုၼ်းၶႃႈၼေႃႈ ၶႂ်ႈႁႃငိုၼ်းလဵင်ႉၼႃႈႁေႃတေႃႇႁိူၼ်း။ မၢင်ၵေႃႉၵေႃႈ ၼႂ်းပိုၼ်ႉတီႈသမ်ႉမီးပၢင်တိုၵ်းသိုၵ်းသိူဝ်သေၵေႃႈ ပၢႆႈပၢင်တိုၵ်းႁဵတ်းၼႆ ဢိင်ၼိူဝ်လၢႆလၢႆလွင်ႈႁေၵေႃႈ ႁွတ်ႈထိုင်ၵႂႃႇတီႈၼၼ်ႈၸိူင်ႉၼႆၼႃႇ။ မၢင်ၵေႃႉသမ်ႉ တဵမ်ဢူၵ်းတဵမ်ၸႂ်ႁေၵႂႃႇ ၸိူင်ႉၼႆၵေႃႈမီးၶႃႈဢေႃႈ။ ၶဝ်ၵေႃႈလႆႈငိုၼ်းဢိတ်းဢိတ်းဢွတ်းဢွတ်း တီႈၼၢႆးၼႃႈပွႆးၸႃးၶဝ်ပၼ်ၼၼ်ႉၼႃႇ။ ဢၼ်တႄႉမၼ်း ၵႃႈတူဝ်ၶဝ်ၼႆႉ လႆႈၼမ်ၼႃႇဝႃႈၼႃႇ။ ၵူၺ်းၵႃႈဝႃႈ ၼၢႆးၼႃႈၶဝ် ပိူၼ်ႈဢမ်ႇလႆႈၵႂႃႇ ပိူၼ်ႈၵေႃႈပၼ်ၵႃႈယၢပ်ႇၶဝ် ဢိတ်းဢိတ်းဢွတ်းဢွတ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်ႈၼမ် ၵူၼ်းၼၢင်းယိင်း တီႈဢၼ်ၵႂႃႇႁဵတ်းၸိူင်ႉၼႆလႄႈ ၵႂႃႇတူၵ်းပဵၼ်ယိူဝ်ႇၶဝ်ၼႆႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ဝၢၼ်ႈၵိူတ်ႇမိူင်းၼွၼ်းၼၼ်ႉ မၼ်းသုၵ်ႉသၵ်ႉ မၼ်းယၢပ်ႇၽိုတ်ႇ ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၼႆႉ ၵူၼ်းၶႄႇ တီႈပဵၼ်ၵူၼ်းၸၢႆးၶႄႇ ဢၼ်ယူႇၸွမ်းဝၢၼ်ႈၼွၵ်ႈၼႃးပၢင် ၸိူင်ႉၼႆၼႆႉၶႃႈၼႃႇ ၶဝ်ၵေႃႈႁူပ်ႉထူပ်းတၢင်းယၢပ်ႇၽိုတ်ႇမိူၼ်ၵၼ်။ ၶဝ်ၶႂ်ႈလႆႈမေးၼၼ်ႉၼႃႇ ပေႃးဝၢင်းမႃးၵေႃႈ ပေႃးဝႃႈတေဢဝ်ၶိုၼ်းၼၢင်းယိင်းၶႄႇၼႂ်းမိူင်းၼႆႉသမ်ႉ ပေႃးဝႃႈဢမ်ႇၸႂ်ႈၵူၼ်းမၢၵ်ႈၵူၼ်းမီးၼေႃႈ မီးငိုၼ်းၼမ်ၼမ် မီးၶမ်းၼမ်ၼမ် မီးႁိူၼ်းမီးယေး မီးလူတ်ႉမီးၵႃးၼႆၼႆႉ တႃႇတေႁႃလႆႈမေးၼႆႉ ယၢပ်ႇၼႃႇၼႆဝႃႈၼႃႇ။ မၢင်ၵေႃႉၵေႃႈ ၶဝ်ႁႃၼၢႆးၼႃႈပွႆးၸႃး သေၵေႃႈ သမ်ႉၺႃးၶဵဝ်ႈၺႃးလႅၼ် ၸိူင်ႉၼင်ႇဝႃႈမႃး။ မၢင်ၵေႃႉၼႆႉၶႃႈၼႃႇ ထိုင်ၶၼ်ႈတီႈဢွၵ်ႇၶၢဝ်းတၢင်းၵႂႃႇ တၢင်ႇတီႈတၢင်ႇတၢင်း တၢင်ႇမိူင်း ႁေၵေႃႈ ၵႂႃႇႁႃမေး မိူၼ်ၸိူင်ႉၼင်ႇ လီဝူၺ်ႇ လႄႈတင်းဢူၺ်းၵေႃႉၶဝ်ၵေႃႈ ဢွၵ်ႇၶၢဝ်းတၢင်းၵႂႃႇတီႈမိူင်းလၢဝ်း ယဝ်ႉၵေႃႈ ဢဝ်ငိုၼ်းၼႆႉၵႂႃႇပဵၼ်ႁူဝ်သႅၼ်မၼ်း ႁဵတ်းၼႆၼေႃႈ ပိူဝ်ႈတႃႇတေၵႂႃႇႁႃသၢဝ် ႁေၵေႃႈ ဢဝ်မႃးပဵၼ်မေး ၸိူင်ႉၼႆၼၼ်ႉၶႃႈၼႃႇ။ ႁေလႄႈ ၶဝ်ၼႆႉ သမ်ႉၵႂႃႇၺႃးၼၢင်းယိင်းသၢဝ်ၵေႃႉၼိုင်ႈ ဢၼ်ၼႆႉၵေႃႈ ၼၢႆးၼႃႈၸတ်းႁႃပၼ်မိူၼ်ၵၼ်ၼႃႇဝႃႈ။ ၽိူဝ်ႇဝႃႈ ထတ်းၵႂႃႇထတ်းမႃးၼႆသမ်ႉ ၼၢင်းယိင်းၼၼ်ႉသမ်ႉ မီးဝႆႉၸိူဝ်ႉမႅင်း HIV ႁဵတ်းၼႆၶႃႈဝႃႈၼႆ။ ဢၼ်ၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇလူင် ဢမ်ႇၸၢင်ႈႁိုဝ်ဢဝ် ယွၼ်ႉပိူဝ်ႈဝႃႈ ၽူႈၸၢႆးၶႄႇၼႆႉ ၶဝ်သမ်ႉလူဝ်ႇၽူႈယိင်းမႃးပဵၼ်မေး ႁေၵေႃႈ ၵိူတ်ႇလုၵ်ႈ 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 ႁဵတ်းၼႆ။ မၢင်ၵေႃႉသမ်ႉ ၵႂႃႇၺႃးၽူႈယိင်းတီႈပဵၼ်ဢႃႇယုတိုၵ်ႉလဵၵ်ႉယူႇ ပေႃးဝႃႈဢႃႇယုလဵၵ်ႉသမ်ႉ ဢမ်ႇၸၢင်ႈဢဝ်ပွၵ်ႈၶိုၼ်း ဢမ်ႇၸၢင်ႈဢဝ်ပွၵ်ႈမႃးတီႈမိူင်းၶႄႇၶဝ် ႁဵတ်းၼႆ ယွၼ်ႉဝႃႈမၼ်းမီးပၵ်းပိူင်တီႈႁႄႉႁၢမ်ႈဝႆႉယူႇ ႁဵတ်းၼႆၼႃႇ။ မိူၼ်ၼင်ႇ လီၾၢၼ်ႇၼႆႉ ၼႆႉသမ်ႉထုၵ်ႇၺႃးၼၢႆးၼႃႈၼႆႉ လွၵ်ႇငိုတ်ႈပႃးထႅင်ႈလူးၵွၼ်ႇ။ မိူၼ်ၸိူင်ႉၼင်ႇဝႃႈ ၶဝ်ၵႂႃႇတိတ်းတေႃႇၼၢႆးၼႃႈ ႁေၵေႃႈ တေဢဝ်ၼၢင်းယိင်းၵေႃႉၼႆႉ ၽိူဝ်ႇဝႃႈဢဝ်ၼၢင်းယိင်းမႃးပၼ်ယဝ်ႉ မိူၼ်ၸိူင်ႉၼင်ႇဝႃႈ ဢႃႇယုလဵၵ်ႉႁႃႉ ဢမ်ႇၼၼ်ၵေႃႈ မီးၸိူဝ်ႉမႅင်းႁႃႉၼႆ ၶဝ်ၵေႃႈဢမ်ႇၸၢင်ႈဢဝ်ပွၵ်ႈတီႈဝၢၼ်ႈၵိူတ်ႇၶဝ် ႁဵတ်းၼႆ ႁေၵေႃႈ ၶဝ်သမ်ႉယွၼ်းငိုၼ်းၶိုၼ်း။ ၽိူဝ်ႇဝႃႈၶဝ်ယွၼ်းငိုၼ်းၶိုၼ်းၼႆၵေႃႈ ၶဝ်ၵေႃႈၺႃးၼၢႆးၼႃႈၼႆႉ လွၵ်ႇငိုတ်ႈၶဝ် ပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆၼႆၼေႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇၶွင်ၽူႈၸၢႆးၶဝ် တီႈဢၼ်လႆႈႁူပ်ႉထူပ်းၼႆၶႃႈဝႃႈ ၶဝ်တေၵႂႃႇၸွႆးတြႃး ဢမ်ႇၼၼ်ၵေႃႈ ၵႂႃႇတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၵေႃႈ သမ်ႉယၢပ်ႇၽိုတ်ႇဝႆႉႁဵတ်းၼႆ။ ၼႆႉၵေႃႈပဵၼ်သဵင်ၵၢင်ၸႂ်ၾၢႆႇၽူႈၸၢႆးၶဝ်လၢတ်ႈႁဵတ်းၼႆၼေႃႈ။ လွင်ႈတီႈဢၼ်ၽူႈၸၢႆးၶဝ် တူၺ်းပူၼ်ႉပႅတ်ႈတႄႉၵေႃႈ ၵၢၼ်သိုဝ်ႉမေး ၵၢၼ်ၵႃႉၵူၼ်း ဢၼ်ဝႃႈၼႆႉၼႆ တီႈမိူင်းၶႄႇၼႆႉၵေႃႈ မီးပၵ်းပိူင်ဝႆႉယူႇယဝ်ႉ ႁဵတ်းၸိူင်ႉၼႆ မီးပၵ်းပိူင်ဝႆႉ တႅတ်ႇတႅတ်ႇလႅင်းလႅင်းၼႆၶႃႈဢေႃႈ ဝႃႈ ၵူၼ်းတီႈဢၼ်သိုဝ်ႉၼၢင်းယိင်း ဢၼ်ထုၵ်ႇလွမ်ဢဝ်ၶဝ်ႈမႃးၼၼ်ႉၼႆ ၽိတ်းပၵ်းပိူင်မၢႆမီႈ ၼၼ်ႉၼႃႇၼေႃႈ ၽိတ်းပၵ်းပိူင်မၢႆမီႈ မိူၼ်ၵၼ်တင်းၽူႈၶၢႆႁဵတ်းၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆၶႃႈၼႃႇ မီးၵူၼ်းၼႂ်းၼႃႈႁေႃတေႃႇႁိူၼ်းလင်ၼိုင်ႈ ၸိုဝ်ႈႁွင်ႉဝႃႈ ဝၢင်ပူဝ်ႇၼႆၼေႃႈ ၶဝ်ၼႆႉၵေႃႈယူႇဝႆႉတီႈႁိူဝ်ႇၼၢၼ်ႇၶႃႈ။ ၶဝ်ၼႆႉၼႃႇ ဢဝ်ငိုၼ်းၵဵပ်းတင်းၸူဝ်ႈတင်းၸၢတ်ႈၶွင်ပေႃႈတင်းမႄႈၼႆႉ မႃးသိုဝ်ႉၸဝ်ႈသၢဝ်ၸၢဝ်းၵမ်ႇပူးၶျႃး ၶႅမ်ႇပူဝ်းတီးယႃးၶႃႈၼေႃႈ မႃးပၼ်လုၵ်ႈၶဝ် ႁဵတ်းၸိူင်ႉၼႆ။ မိူဝ်ႈၸဝ်ႈသၢဝ်ပၢႆႈၵႂႃႇၶႃႈၼေႃႈ ဢမ်ႇၵွမ်ႉၵႃႈၶဝ်သုမ်းငိုၼ်းၵႃႈၼၼ်ႉၵူၺ်း ၵူၺ်းၵႃႈဝႃႈ ဝၢင်ပူဝ်ႇလႄႈတင်းမႄႈၶဝ်ၼႆႉ ယင်းထုၵ်ႇၺႃးတီႉၺွပ်းၵုမ်းတူဝ် ယဝ်ႉၵေႃႈၺႃးတၢမ်ႇၶွၵ်ႈ ၼႂ်းတူဝ်တၢမ်ႇတၢင်းၽိတ်းတီႈဝႃႈ ႁပ်ႉသိုဝ်ႉၼၢင်းယိင်း တီႈဢၼ်ထုၵ်ႇၺႃးပိူၼ်ႈဢဝ်မႃးၵႃႉမႃးၶၢႆ ၵႃႉၵူၼ်းႁဵတ်းၼႆၼႃႇ။ ဢိင်ၼိူဝ်လွင်ႈၼႆႉႁဵဝ်ႇၵေႃႈ ႁဵတ်းႁႂ်ႈပေႃႈၶွင်ၶဝ်ၼႆႉ တိူဝ်ႉၸႂ်ႁႅင်းၼႃႇႁေ ထိုင်တီႈပေႃးလူႉသဵင်ႈသၢႆၸႂ် ၼႃႈႁေႃတေႃႇႁိူၼ်းၶဝ်ၵေႃႈ ၵွႆၵူၼ်ႇပင်းလူင်းၵႂႃႇ ႁဵတ်းၼႆၼၼ်ႉၼႃႇၼႃႇ။ ဢေႃႈၶႃႈ လွင်ႈတၢင်းမၼ်းၼႆႉတႄႉၵေႃႈ မၼ်းပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈ။ ငဝ်းငႃႇတူၼ်ႈတေႃပၼ်ႁႃမၼ်းၼႆႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ တီႈမိူင်းၶႄႇၼႆႉၶႃႈၼႃႇ ပိူၼ်ႈၼႆႉၵေႃႈ လႄႉၵၼ်မီးၽူႈၸၢႆးၼႆၶႃႈၼေႃႈ။ မိူၼ်ၼင်ႇ ပေႃးဝႃႈပဵၼ်ၽူႈၸၢႆးတီႈယူႇတီႈၼႂ်းဝဵင်းႁႃႉ မၼ်းၵေႃႈပဵၼ်ၵူၼ်းမၢၵ်ႈၵူၼ်းမီးၵူၼ်းႁၢင်ႈတႄႉ မၼ်းၵေႃႈဢမ်ႇပေႃးမီးလွင်ႈၶွင်ႉၶမ်ဢီႈသင်ၵႃႈႁိုဝ်ၼေႃႈ။ ပေႃးဝႃႈပဵၼ်ၽူႈၸၢႆးတီႈဢၼ်ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ လၢတ်ႈသိုဝ်ႈသိုဝ်ႈၵေႃႈ ၵူၼ်းတီႈဢၼ်ဢမ်ႇပေႃးမီးငိုၼ်းမီးတွင်းၼႆၼၼ်ႉတႄႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇတႄႉတႄႉ ႁႃမေးယၢပ်ႇ။ ၾၢႆႇၼိုင်ႈၵေႃႈ ပေႃႈမႄႈပီႈၼွင်ႉၼႆႉၵေႃႈ သမ်ႉၶႂ်ႈႁႂ်ႈမီးၼႃႈႁေႃတေႃႇႁိူၼ်းႁႂ်ႈၼႆၼႃႇ။ ၼႂ်းတူင်ႇဝူင်းၼႆႉ ပိူၼ်ႈၵေႃႈမီးလွင်ႈတၢင်းယုမ်ႇယမ်ဝႃႈ ပေႃးဝႃႈၵေႃႉယႂ်ႇမႃးယဝ်ႉၵေႃႈ တေလႆႈတႄႇၼႃႈႁိူၼ်း တေလႆႈမီးလုၵ်ႈမီးမေး ဝႃႈသင်ဝႃႈႁဵတ်းၸိူင်ႉၼႆ။ ပေႃးဝႃႈဢမ်ႇပေႃးမီးငိုၼ်းဝႃႈႁင်ဝႃႈႁဵတ်းၼႆ ၵႃႈငိုၼ်းတၢင်ႇၽိူၼ် ငိုၼ်းၽၢၵ်ႇငိုၼ်းႁင်မၼ်းသမ်ႉ ၵႃႈဝႆႉၼႆၼေႃႈ တီႈမိူင်းၶႄႇၼႆႉၶႃႈၼႃႇ။ ၵွပ်ႈၼၼ်လႄႈ ၸိူဝ်းၶဝ်ၼႆႉၵေႃႈ ၸင်ႇလႆႈႁႃမႄႈယႃႈၼၢင်းယိင်း တၢင်ႇတီႈတၢင်ႇမိူင်း လူၺ်ႈတိတ်းတေႃႇၽၢၼ်ႇၼၢႆးၼႃႈပွႆးၸႃး။ မၢင်ၵေႃႉၵေႃႈ လႆႈမေးမႃးတႄႉယူႇ၊ မၢင်ၵေႃႉၵေႃႈ သမ်ႉၺႃးၼၢႆးၼႃႈပွႆးၸႃးလႅၼ်ႁေၵေႃႈ သဵင်ႈငိုၼ်းသဵင်ႈတွင်း၊ မၢင်ၵေႃႉၵေႃႈ ယင်းပႆႇၺႃးဢဝ်တၢင်းၽိတ်းပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ပဵၼ်သမ်ႉဝႃႈ မီးလွင်ႈၵူတ်ႇထတ်းၵႂၢတ်ႇလၢင်ႉ ၸုမ်းၼၢႆးၼႃႈပွႆးၸႃး ဢၼ်ဢဝ်မႄႈယႃႈၼၢင်းယိင်း မႃးၶၢႆမႃးႁၢင်ႈ ဝႃႈသင်ဝႃႈၸိူင်ႉၼႆ သေတႃႉၵေႃႈ တေႃႇထိုင်မိူဝ်ႈလဵဝ်ၼႆႉ မၼ်းၵေႃႈယင်းတိုၵ်ႉမီးယူႇတိၵ်းတိၵ်း။ ပေႃးမိူၼ်ၼင်ႇၶဝ်ၸႂ်ႉလၢႆးၵွၼ်ႇၵွၼ်ႇ လၢႆးၵဝ်ႇၵဝ်ႇ မိူဝ်ႈၵူႈပွၵ်ႈၼၼ်ႉ ပိူၼ်ႈႁူႉယဝ်ႉၼႆ ၶဝ်ၵေႃႈသမ်ႉၸႂ်ႉလၢႆးမႂ်ႇထႅင်ႈၼႆ ပဵၼ်ဝႆႉႁဵတ်းၼႆၼႆၶႃႈဢေႃႈ။ ၼႂ်းၼၼ်ႉ ၼၢင်းယိင်းဢၼ်တီႈတူၵ်းပဵၼ်ယိူဝ်ႇႁေၵေႃႈ ၺႃးလူလၢႆႁၢင်ႈ ႁဵတ်းၸိူင်ႉၼႆၵေႃႈ သမ်ႉမီးႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ chinthainews.com ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ မၼ်းႁဵတ်းႁႂ်ႈႁဝ်းၶႃႈၼႆႉ ႁၼ်ၵႂၢင်ႈၵႂၢင်ႈၶႃႈၼေႃႈ။ မိူၼ်ၼင်ႇၼၢင်းယိင်း မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃး ႁဝ်းၶႃႈၼႆႉၵေႃႈ ၵႆႉၵႆႉလႆႈထွမ်ႇငိၼ်းဝႃႈ ၼၢင်းယိင်းမၢင်ၵေႃႉၵေႃႈ ၺႃးလႅၼ်ၵႂႃႇၸိူင်ႉၼၼ်ၸိူင်ႉၼႆၼႆၼၼ်ႉၼႃႇၼေႃႈ။ ႁဵဝ်ႇလႄႈ ၼႂ်းတွၼ်ႈၼႆႉတႄႉၵေႃႈ ပိူၼ်ႈၵေႃႈတႅမ်ႈပိူင်ၼႄ ၵႂၢင်ႈၵႂၢင်ႈၶႂၢင်ၶႂၢင်ၶႃႈၼေႃႈဝႃႈ ဢၼ်ပဵၼ်ၵူၼ်းၸၢႆးၶႄႇ ဢမ်ႇၼၼ်ၵေႃႈ ပေႃႈမႄႈၶွင်ၶဝ်ၼႆႉ ဢၼ်ၺႃးလႅၼ်ၵေႃႈ သမ်ႉမီးႁဵတ်းၼႆၼေႃႈ။ ဢေႃႈၶႃႈ မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸဵဝ်းၼႃႇၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ မီးၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈ ၸွႆႈပၼ်မႃးၼိုင်ႈၽွင်ႈ ၸွင်ႇလႆႈၶႃႈ။ ပေႃးဝႃႈပီႈၼွင်ႉၶႃႈ လႆႈၸႂ်ထွမ်ႇလွင်ႈတၢင်းပိူင်ပဵၼ်ၸိူင်ႉၼႆၼႃႇ တေၶတ်းၸႂ်ဢဝ်မႃး သေၵေႃႈ မႃးပိုၼ်ၽႄႈၼႄၵၼ်ၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ တေတိုၵ်ႉႁၼ်ၵႂၢင်ႈၵႂၢင်ႈဝႃႈ ဢူဝ်းႁူဝ်း ၼႂ်းလူၵ်ႈၵမ်ႇၽႃႇလူင်ၼႆႉ မၼ်းပဵၼ်ၼႆပဵၼ်ၼႆၼေႃႈ လႄႈၸိူင်ႉၼႆၼေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။